မႂ်ႇသုင်ၶႃႈ။ သင်ဝႃႈထိုင်မႃးၶၢဝ်းၵတ်းယဝ်ႉၼႆ ပီႈၼွင်ႉႁဝ်းၶဝ် ၸိူဝ်းဢၼ်မီးၵေႃႉႁၵ်ႉ မီးၸူႉႁၵ်ႉၸိူဝ်းၼၼ်ႉ ဝူၼ်ႉဝႃႈတေၶႂ်ႈဢွၼ်ဢဝ် ၸူႉႁၵ်ႉတူဝ်ၸဝ်ႈၵဝ်ႇ ၵေႃႉႁၵ်ႉတူဝ်ၸဝ်ႈၵဝ်ႇ ၵႂႃႇဢႅဝ်ႇလႄႇ တီႈဢၼ်ႁၢင်ႈလီႁၢင်ႈလီၼႆၶႃႈၼေႃႈ။ ၸိူဝ်းဢၼ်မီးၼႃႈႁိူၼ်းယဝ်ႉၸိူဝ်းၼၼ်ႉၵေႃႈ ဝူၼ်ႉဝႃႈတေၶႂ်ႈဢွၼ်ဢဝ် ပေႃႈမႄႈ ဢမ်ႇၼၼ် လုၵ်ႈလၢင်းၸိူဝ်းၼႆႉ ၵႂႃႇဢႅဝ်ႇလႄႇ တီႈဢၼ်ႁၢင်ႈလီႁၢင်ႈလီၸိူဝ်းၼၼ်ႉၼႆၶႃႈ။ 1 ပီလႂ် ၼိုင်ႈပွၵ်ႈ ထုၵ်ႇလီဢွၵ်ႇတၢင်းၼွၵ်ႈ ၵႂႃႇဢႅဝ်ႇလႄႇ ပိုတ်ႇႁူ ပိုတ်ႇတႃ ပိုတ်ႇၸႂ်ၸိူဝ်းၼႆႉၼႆၶႃႈၼေႃႈ။ ဢူၺ်းၵေႃႉႁဝ်းၶႃႈ ၸိူဝ်းဢၼ်ဢမ်ႇပႆႇမီးၵေႃႉႁၵ်ႉ ဢမ်ႇပႆႇမီးၵူႈၸိူဝ်းၼၼ်ႉၵေႃႈ ထုၵ်ႇလီဢွၵ်ႇလႄႇဢႅဝ်ႇႁႃၵူႈလႆႈယဝ်ႉၼႆၶႃႈ။ သင်ဝႃႈၼႂ်းပီၼႆႉ တၢင်းပဵၼ်ဢၼ်ပဵၼ်ယူႇ ၸွတ်ႇတူဝ်ႈလုမ်ႈၾႃႉ မိူဝ်ႈလဵဝ်ၼႆႉ ႁၢဝ်ႈႁႅင်းၶိုၼ်ႈမႃးတိၵ်းတိၵ်းၼႆၸိုင် ၶႃႈႁဝ်းဝူၼ်ႉဝႃႈ ဝီႇတီႇဢူဝ်ႇၶႃႈႁဝ်းႁူဝ်ၼႆႉ တေမီးၽွၼ်းလီ တွၼ်ႈတႃႇဢူၺ်းၵေႃႉႁဝ်းၶဝ် ပီႈၼွင်ႉႁဝ်းၶဝ် ပီၼႃႈပီလိုၼ်းလႆႈယူႇၼႆၶႃႈဢေႃႈ။ ဝူၼ်ႉဝႃႈတေမီးၽွၼ်းလီထႅင်ႈ တွၼ်ႈတႃႇဢူၺ်းၵေႃႉႁဝ်းၶဝ် ၸိူဝ်းဢၼ်တိုၵ်ႉမႃးမႂ်ႇ ဢမ်ႇၼၼ်ၵေႃႈ ၸိူဝ်းဢၼ်တိုၵ်ႉမီးမိူင်းႁဝ်းသေ ယိူင်းဢၢၼ်းတႃႇတေမႃးလႄႇၼႂ်းမိူင်းထႆးၸိူဝ်းၼၼ်ႉၼႆၶႃႈဢေႃႈ။ ပႅတ်ႇဢွင်ႈတီႈၼၼ်ႉ တေပဵၼ်တီႈလႂ်လၢႆလၢႆၼႆ ႁဝ်းၶႃႈမႃးတူၺ်းၸွမ်းၵၼ်ၼႆၶႃႈ။ မၢႆထီႉၼိုင်ႈၼႆၶႃႈ လွႆသုထဵပ်ႈၼႆၶႃႈၼေႃႈ။ လွႆသုထဵပ်ႈၼႆႉ မီးတီႈဢႅဝ်ႇလႄႇႁၢင်ႈလီလီတင်းၼမ်။ ဢွၼ်တၢင်းသုတ်း မီးဝတ်ႉၽြႃးထၢတ်ႈ ပဵၼ်လၢႆးမိုဝ်းလၢတ်ႈၼႃး ပဵၼ်လၢႆးမိုဝ်းဢၼ်ၵဝ်ႇၵႄႇဢၼ်ၼိုင်ႈ ဢၼ်ၵိုၵ်းဝဵင်းၵဵင်းမႂ်ႇၼႆၶႃႈ။ ယဝ်ႉၵေႃႈ လွႆသုထဵပ်ႈ ယင်းမီးတီႈဢႅဝ်ႇလႄႇထႅင်ႈ ပဵၼ်လၢႆလၢႆတီႈ ၸဵမ်တီႈဢၼ်မီးမွၵ်ႇၵွၼ် ဢၼ်ႁၢင်ႈလီတင်းၼမ်ၼၼ်ႉ ဢၼ်ၸိုဝ်ႈႁွင်ႉဝႃႈ ၶုၼ်ၶျၢင်ႉၶႅၼ်ႉ။ သမ်ႉထႅင်ႈ ႁိူၼ်းၸၢဝ်းၶဝ် ဢၼ်ယူႇၸွမ်းတပ်ႉလွႆ ဢၼ်ပဵၼ်သၽႃႇဝႁၢင်ႈလီ လွင်ႈယူႇသဝ်းၵိၼ်ၶဝ်ႈၸိူဝ်းၼၼ်ႉၼႆၶႃႈ။ မီးပႃးသူၼ်မွၵ်ႇ တႃႇႁပ်ႉတွၼ်ႈ ၽူႈၸိူဝ်းမႃးဢႅဝ်ႇလႄႇလႄႈ မီးၶူဝ်းၶၢႆ ဢၼ်ပႅၵ်ႇပႅၵ်ႇတင်းၼမ်။ ၵူၺ်းၵႃႈ ယႃႇလိုမ်းၵိၼ်ၶဝ်ႈၼမ်ႉတၢင်းၵိၼ် လွင်ႈတွင်ႉၽွင်ႈသေ ၸင်ႇၶိုၼ်ႈၵႂႃႇၼႆၶႃႈၼေႃႈ။ ယွၼ်ႉဝႃႈ ၶဝ်ႈၼမ်ႉတၢင်းၵိၼ်ၼိူဝ်ၼၼ်ႉ မၼ်းတေၵႃႈယႂ်ႇဢိတ်းၼိုင်ႈၼႆၶႃႈ။ မၢႆထီႉသွင်ၼႆၶႃႈ ထၼုၼ်ၶူၼ်းလိူၼ်း ထႃႈၽႄ ဢမ်ႇၼၼ် သဵၼ်ႈတၢင်းၵူၼ်းပႆ တႃႈပႄ မီးၶူဝ်းၶၢႆ လၢႆၸိူဝ်ႉလၢႆမဵဝ်း ၼမ်တႄႉတႄႉ ပဵၼ်ၶူဝ်းၶွင်ၾိင်ႈထုင်း ပၢၼ်ၵဝ်ႇပၢၼ်မႂ်ႇၸိူဝ်းၼႆႉ ပႆတၢင်းယၢဝ်းယၢဝ်း ယဵမ်ႈတူၺ်းၶူဝ်းၶွင် ဢၼ်ပႅၵ်ႇႁူပႅၵ်ႇတႃ လီၵျေႃႇလီမူၼ်ႈ လီဢႅဝ်ႇလႄႇတူၺ်းယူႇၶႃႈ။ မၢင်ပွၵ်ႈ ယင်းမီးပႃးသဵင်ႁႆႇတိူင်ႈဝၢၼ်ဝၢၼ် သဵင်ၽဵင်းၵႂၢမ်းဝၢၼ်ဝၢၼ် ၸိူဝ်းၼႆႉၵွၼ်ႇၶႃႈဢေႃႈ။ မၢႆထီႉသၢမ်ၼႆၶႃႈ မူႇဝၢၼ်ႈလူမ်ႈမေႃႇသၢင်ႉ ပဵၼ်မူႇဝၢၼ်ႈဢၼ်ၶဝ်ႁဵတ်းၵျွင်းၸွမ်းၾိင်ႈထုင်း ႁဵတ်းမႃးၸဵမ်မိူဝ်ႈမိုဝ်ႉမိူဝ်ႈၵွၼ်ႇ ပဵၼ်မူႇဝၢၼ်ႈဢၼ်ႁဵတ်းၵျွင်းႁၢင်ႈၵူၺ်း ယွၼ်ႉဝႃႈလၢႆးမိုဝ်းႁၢင်ႈလီႁၢင်ႈငၢမ်းသေ ၸင်ႇလႆႈပဵၼ်တီႈၼႄၾိင်ႈထုင်းၼႆၵေႃႈဝႃႈလႆႈ။ ၶဝ်ႁဵတ်းၼႄ တႄႇၸဵမ်မိူဝ်ႈႁဵတ်းၸေႈ ႁဵတ်းၽႅၼ်ႇ ၸၼ်ႁၢင်ႈမွၵ်ႇၸိူဝ်းၼႆႉမႃး ၶဝ်ႁဵတ်းႁင်းၵူၺ်းၼႆၶႃႈ။ မၢႆထီႉသီႇၼႆၶႃႈ ၽႃသေႃႉ ယူႇတီႈၸႄႈတွၼ်ႈလွႆလေႃႇ။ ၽႃသေႃႉၼႆႉ ပဵၼ်မႃးလူၺ်ႈသၽႃႇဝ လူမ်းလႄႈၾူၼ် ၸင်ႇလႆႈပဵၼ်ဢၼ်ႁၢင်ႈလီႁၢင်ႈငၢမ်းမႃး မိူၼ်ၼင်ႇႁဝ်းႁၼ်ယူႇၼႆႉၶႃႈ။ မီးႁၢင်ႈၽၢင်လၵ်ႉသၼႃႇ မိူၼ်ၽႃႁိၼ် မိူၼ်သဝ်ႁိၼ် သုင်တႄႉတႄႉ တၢင်းသုင်မီး 30 မဵတ်ႉပၢႆ ပဵၼ်တီႈဢႅဝ်ႇလႄႇ တီႈဢၼ်လီဢႅဝ်ႇလႄႇတီႈၼိုင်ႈ ၼႂ်းၵဵင်းမႂ်ႇၼႆၶႃႈ။ မၢႆထီႉႁႃႈၼႆၶႃႈ လွႆဢိၼ်းထၼူၼ်း ပဵၼ်လွႆဢၼ်သုင်တီႈသုတ်းၼႂ်းမိူင်းထႆး။ လိူဝ်သေၼၼ်ႉ ယင်းမီးသဵၼ်ႈတၢင်းတႃႇလဵပ်ႈႁဵၼ်း လွင်ႈသၽႃႇဝ ထိူၼ်ႇပႃႇ ႁၢင်ႈလီတႄႉတႄႉ မိူၼ်ၼင်ႇသဵၼ်ႈတၢင်းလဵပ်ႈႁဵၼ်းသၽႃႇဝ မိူၼ်ၼင်ႇၵိဝ်ႇမႄႈပၢၼ်း မီးထုင်ႉယိူဝ်ႈယႃႈ ဢၼ်ၵႂၢင်ႈယႂ်ႇလႄႈ လႆႈတူၺ်းတၢင်းႁၢင်ႈလီ ဝဵင်းၵဵင်းမႂ်ႇ မီးမွၵ်ႇၵုမ်ႈမူၺ်ၼၢႆး ပေႃးသုမ်ႇလူင်ဝႆႉ။ ၵူၺ်းၵႃႈ တီႈၼိူဝ်လွႆၼၼ်ႉ မၼ်းတေၵတ်းလိူဝ်သေပိူၼ်ႈ။ ယဝ်ႉၵေႃႈ မီးသဵၼ်ႈတၢင်းတႃႇလဵပ်ႈႁဵၼ်းထိူၼ်ႇပႃႇ တၢင်းယၢဝ်း 300 ထိုင် 400 မဵတ်ႉ မီးတူၼ်ႈမႆႉဢၼ်ပႅၵ်ႇပႅၵ်ႇ ဢၼ်ၸိူဝ်ႉၽၼ်းႁႃယၢပ်ႇတင်းၼမ်ၼႆၶႃႈ။ မၢႆထီႉႁူၵ်းၼႆၶႃႈ ပၢင်ၶျၢင်ႉမႄႈသႃ။ ၸၢင်ႉတီႈၼႆႈ ပဵၼ်ၸၢင်ႉဢၼ်ထုၵ်ႇသွၼ်ဝႆႉလီလႄႈ ပဵၼ်ၸၢင်ႉလၵ်းလႅမ် ၼႃႈလီႁၵ်ႉတႄႉတႄႉၼႆၶႃႈ။ မၢႆထီႉၸဵတ်းၼႆၶႃႈ မွၼ်ႉၸႅမ်ႇၼႆၶႃႈၼေႃႈ။ မီးလွႆႁၢင်ႈလီလီတင်းၼမ် ၸဵမ်တင်းလွင်ႈယူႇသၢင်ႈၵိၼ်သဝ်း ၵူၼ်းၸိူဝ်းဢၼ်ယူႇတီႈၼၼ်ႈ မီးသူၼ်မွၵ်ႇႁၢင်ႈလီ ပဵၼ်လၢႆလၢႆသီ ပဵၼ်တီႈဢၼ်မီးလွင်ႈႁၢင်ႈလီ ထၢႆႇၶႅပ်းႁၢင်ႈၵေႃႈ ၶႅမ်ႉတႄႉတႄႉ မီးမွၵ်ႇၵုမ်ႈသုမ်ႇ ၸွမ်းလွႆ ပဵၼ်တီႈပဵၼ်တီႈ တူၺ်းၵႂႃႇတၢင်းလႂ်ၵေႃႈ ႁၢင်ႈလီ မီးႁူင်းလိုဝ်ႈသဝ်း ႁူင်းႁႅမ်း တႃႇမႃးလိုဝ်ႈသဝ်းတီႈၼႆႈသေၼႆၶႃႈ။ မၢႆထီႉပႅတ်ႇၼႆၶႃႈ လွႆလူင်ၶျဵင်းတၢဝ်း ဢမ်ႇၼၼ် လွႆလူင်ၵဵင်းလၢဝ် ပဵၼ်လွႆသုင်ဢၼ်ထီႉသၢမ်ၼႂ်းမိူင်းထႆး။ ပေႃးလႆႈၶိုၼ်ႈၵႂႃႇၼိူဝ်လွႆၼၼ်ႉၼႆၸိုင် လွင်ႈတၢင်းႁၢင်ႈလီ ထိူၼ်ႇလွႆ သၽႃႇဝၼၼ်ႉ ဢမ်ႇၸၢင်ႈလၢတ်ႈယဝ်ႉၼႆၶႃႈ။ ၵမ်ႈၽွင်ႈယင်းဝႃႈ ပေႃးတၼ်းလႆႈၶိုၼ်ႈမိူင်းၽီ ၼႂ်းၽၼ်ၼႆလူးၵွၼ်ႇ ယဝ်ႉၵေႃႈ တေလႆႈႁၼ်ပႃး ၸိူဝ်ႉၽၼ်းတူၼ်ႈမႆႉ ဢၼ်ဢွၵ်ႇလႆႈၼိူဝ်ၸိၵ်းလွႆၵႃႈၼၼ်ႉၵူၺ်းၼႆၶႃႈ။ မၢႆတွင်းလွႆလူင်တီႈၼႆႈၼႆႉ ပိူၼ်ႈပိုတ်ႇႁႂ်ႈဢႅဝ်ႇလႄႇ တင်ႈတႄႇၼႂ်းလိူၼ်ထူၼ်ႈ 11 တေႃႇထိုင်လိူၼ်ထူၼ်ႈ 2 ၵူႈပီပီၵႃႈၼၼ်ႉၵူၺ်းၼႆၶႃႈ။ ၵူၼ်းၸိူဝ်းဢၼ်တေမႃးဢႅဝ်ႇလႄႇတီႈၼႆႈၼႆႉ ထုၵ်ႇလီႁၢင်ႈႁႅၼ်းတူဝ်မႃးလီလီ ၸဵမ်သိူဝ်ႈဢုၼ်ႇ ၸဵမ်တၢင်းၵိၼ် ၸဵမ်ယႃႈယႃ ယွၼ်ႉဝႃႈတီႈၼိူဝ်ၼႆႉ မၼ်းတေၵတ်း ယဝ်ႉၵေႃႈ ၸၢင်ႈၺႃးၽူၼ်မၢင်ပွၵ်ႈၼႆၶႃႈ။